ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2124 လိူၼ်ၸဵင်လွင်ႈ 12 ၶမ်ႈ ဝၼ်းဢင်းၵၢၼ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈၼႄၶေႃႈဢၢင်ႈ ၵဵဝ်ႇၵွင်ႉတင်းၸႃႇၽႅၼ်ႉၼႆသေ ဢိုတ်းပႅတ်ႈမၢႆယေးငိုၼ်းတင်းသိမ်းၵၢတ်ႉၾူၼ်း 2000 ပၢႆ။ သိုၵ်းမၢၼ်ႈတီႉၺွပ်းယိုတ်းဢဝ်ၵႃးဢမ်ႇမီးဝႂ်လၢႆႇသိၼ်ႇ တီႈဝဵင်းတူၼ်ႈတီး။ ႁူဝ်ၼႃႈသိုၵ်းယိုတ်းမိူင်း မိၼ်းဢွင်ႇလၢႆႇ တိုၵ်းသူၼ်းႁႂ်ႈသိုၵ်းၸၢဝ်းၶိူဝ်းဝၢင်းၶိူင်ႈ။ ၸွမ်ၸိုင်ႈဢမေႇရိၵၢၼ်ႇ ဢဝ်လိူင်ႈၸွႆးတြႃး ႁွင်ႈၵၢၼ်ၶၢဝ်ႇ BBC ႁႂ်ႈပၼ်ငိုၼ်းသေ တေႃႇလႃႇ 10 ပီႇလီႇယၼ်ႇ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ တေႃႇဢွင်ႇသၢၼ်းသူႉၸီႇ တၢႆႁႃႈလိပ်း ဢမ်ႇမီးၽႂ်ႁူႉလႄႈ လုၵ်ႈၸၢႆးမၼ်း တုၵ်းယွၼ်းႁႂ်ႈပွႆႇပၼ်ဝႆးဝႆး ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်တီႇသႅမ်ႇပႃႇ ယၢမ်းၵၢင်ၼႂ် သိုၵ်းမၢၼ်ႈယိုတ်းမိူင်း ၸတ်းပၢင်သပ်းၸႅင်ႈၶၢဝ်ႇ ၵဵဝ်ႇၵပ်းၵၢၼ်ၽဵဝ်ႈမူၺ်ႉ ၸုမ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃႇၽႅၼ်ႉ ၼႂ်းမိူင်းႁူမ်ႈတုမ်မၢၼ်ႈလႄႈ ၸွမ်းလႅၼ်လိၼ်မိူင်းမၢၼ်ႈ မိူင်းထႆး။ ဢိင်ၼိူဝ်ၵၢၼ်ၽဵဝ်ႈမူၺ်ႉၸုမ်းၸႃႇၽႅၼ်ႉၼႆႉသေ သိုၵ်းမၢၼ်ႈဢိုတ်းပႅတ်ႈမၢႆယေးငိုၼ်း ဘၼ်းဢၶွင်ႉ တႃႇ 149 ဢၼ်လႄႈ သိမ်းၵၢတ်ႉမၢႆၾူၼ်း တႃႇ 2300 ပၢႆ ၸိူဝ်းၵဵဝ်ႇၵွင်ႉတင်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃႇၽႅၼ်ႉ ဝႃႈၼႆ။ ၵၢၼ်ၸႃႇၽႅၼ်ႉၼႆႉ ပဵၼ်ၼိူဝ် ၾဵတ်ႉသ်ပုၵ်ႉ ထႄႇလီႇၵရႅမ်ႇ လႄႈ တိၵ်ႉတွၵ်ႉ ၸိူဝ်းၼႆႉ။ ၸႃႇၽႅၼ်ႉၼႆႉ ၸႂ်ႉမၢႆၾူၼ်း ဢၼ်တၢင်ႇမၢႆၾၢင်ပွမ်သေ ပိုတ်ႇဝႆႉမီးတင်းၼမ်။ ယွၼ်ႉၼၼ်လႄႈ လႆႈဢိုတ်းပႅတ်ႈမၢႆၾူၼ်း တႃႇ 2300 ပၢႆ မၢႆယေးငိုၼ်း ၸိူဝ်းၵွင်ႉၵၢႆႇၸွမ်းမၢႆၾူၼ်းလႄႈ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸိူဝ်းၼႆႉ တိုၵ်ႉသိုပ်ႇၵူတ်ႇထတ်းဝႆႉ။ ဢၼ်တေလႆႈဢိုတ်းပႅတ်ႈၼႆႉ ၵိုတ်းဝႆႉယူႇတင်းၼမ်ၼႆ ၸေႃႇလိၼ်း ၽူႈၵွၼ်းပလိၵ်ႈ မိူင်းႁူမ်ႈတုမ်မၢၼ်ႈ လၢတ်ႈဝႆႉၼင်ႇၼႆ။ တႄႇလိူၼ်တီႇသႅမ်ႇပႃႇ ဝၼ်းထီႉ 2 မႃးၼႆႉ သိုၵ်းမၢၼ်ႈႁူပ်ႉဢုပ်ႇတင်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ မိူင်းထႆးသေ ဢုပ်ႇဢူဝ်းၶွတ်ႇၽွတ်ႈ ၸုမ်းၽဵဝ်ႈမူၺ်ႉ ၸုမ်းၸႃႇၽႅၼ်ႉ ထိုင်ၶၵ်ႉတွၼ်ႈၸိူဝ်ႉၸၢတ်ႈ။ တႃႇၶွတ်ႇၽွတ်ႈ National Anti-Scam Centre ၼႆႉ သိုၵ်းမၢၼ်ႈဢၼ်ၸႂ်ႉငိုၼ်း ဢၼ်မီးၼႂ်းပီၵၢၼ်ငိုၼ်း 2026 2027 ၼႆ ဝႃႈၼႆသေတႃႉ တေၸႂ်ႉတိုဝ်းတင်းၼမ်ၵႃႈႁိုဝ်ၼႆတႄႉ ဢမ်ႇပိုၼ်ၽၢဝ်ႇဝႆႉတႄႉတေႃႈ။ ၵၢၼ်ၽဵဝ်ႈမူၺ်ႉၸုမ်းၸႃႇၽႅၼ်ႉၼႆႉ ထုၵ်ႇလီႁဵတ်းၵႂႃႇၸွမ်းလႅၼ်လိၼ် ႁႂ်ႈပေႃးယဝ်ႉတူဝ်ႈလီငၢမ်း ယႃႇႁႂ်ႈလႆႈထိုင်ၸၼ်ႉမႃးၽဵဝ်ႈမူၺ်ႉၼႂ်းမိူင်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆ ၽွင်းလူင်ၼႂ်းမိူင်း ၸွမ်သိုၵ်းထုၼ်းထုၼ်းၼွင်ႇၼႆၵေႃႈ လၢတ်ႈဝႆႉၼင်ႇၼႆ။ တႄႇႁူဝ်လိူၼ်တီႇသႅမ်ႇပႃႇၼႆႉမႃး ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းတီႉၺွပ်းယိုတ်းဢဝ်ၵႃး ၸိူဝ်းဢမ်ႇမီးဝတ်းဝႂ်လၢႆႇသိၼ်ႇ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၶိုၼ်း ဝႃႈၼႆ။ ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းတင်း သီႇယႅၵ်ႈၾႆးၶဵဝ်ၾႆးလႅင် ၼႂ်းၵၢင်ဝဵင်းတူၼ်ႈတီးလႄႈ ၸွမ်းၵဵတ်ႉလၢၼ်ႇ တၢင်းၶဝ်ႈဢွၵ်ႇဝဵင်းတူၼ်ႈတီးၶိုၼ်း ႁၢဝ်ႈႁႅင်း။ ပေႃးပဵၼ်လူတ်ႉၵႃးဢမ်ႇမီးဝႂ်လၢႆႇသိၼ်ႇ ၵူၼ်းႁေႃႈၶပ်းဢမ်ႇမီးဝႂ်ၸိူဝ်းၼႆႉ ယိုတ်းဢဝ်ၵမ်းလဵဝ် ဝႃႈၼႆ။ လိူဝ်ၼၼ်ႉ လွၵ်ႇငိူၵ်ႈပႃးဝႃႈ သင်မႃးထၢမ်ဢဝ်ငိုၼ်း ထုၵ်ႇဢဝ်ၶိုၼ်းၼႆ တေတီႉၺွပ်းပႃးၸဝ်ႈၵႃး ဝႃႈၼႆ။ ပူၼ်ႉမႃးၼႂ်းဝၼ်းထီႉ 13 ဝၼ်းသဝ် ယၢမ်းၵၢင်ဝၼ်း 12 မူင်း ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်းတီႉၺွပ်းၵႃး ၸိူဝ်းဢမ်ႇမီးဝႂ်လၢႆႇသိၼ်ႇ ၼိူဝ်သဵၼ်ႈတၢင်းၵႂႃႇႁူင်းယႃၶၢႆမဵတ်ႉတႃႇ တီႈဝဵင်းတူၼ်ႈတီး။ ၼႂ်းဝၼ်းလဵဝ်ၵူၺ်း တီႉၺွပ်းယိုတ်းဢဝ်ၵႃးဢမ်ႇမီးလၢႆႇသိၼ်ႇ 80 ပၢႆ။ ၼႂ်းၼၼ်ႉ ၵႃးၵူၼ်းပဵၼ် ဢၼ်မႃးယူတ်းယႃတူဝ်လႄႈ ၵႃးလုၵ်ႈႁဵၼ်း ၸိူဝ်းမႃးႁပ်ႉၸုမ်ႈၶူးၵေႃႈ ၺႃးတီႉၺွပ်းယိုတ်းဢဝ်ၵႂႃႇ ဝႃႈၼႆ။ မိူဝ်ႈၼႆႉ ၼႂ်းဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼၼ်ႉၵေႃႈ ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်း ၸိူဝ်းဢမ်ႇမီးဝႂ်လၢႆႇသိၼ်ႇ ၸွမ်းၵဵတ်ႉလၢၼ်ႇမိူင်းပွၼ် တီႉၺွပ်းယိုတ်းဢဝ်ၵႃးလုၵ်ႈႁဵၼ်း ၸိူဝ်းမႃးႁပ်ႉၸုမ်ႈၶူး တီႈဝဵင်းတူၼ်ႈတီးထႅင်ႈ။ ပဵၼ်ၵႃးလုၵ်ႈႁဵၼ်း တၢင်းဝဵင်းမိူင်းသၢတ်ႇ၊ ၵဵင်းတွင်း၊ လၢင်းၶိူဝ်း၊ ပၢင်လူင်၊ ၼမ်ႉၸၢင် ၸိူဝ်းၼႆႉ။ တီႈဝဵင်းႁူဝ်ပူင်းၼႆႉသမ်ႉ ပလိၵ်ႈသိုၵ်းမၢၼ်ႈ တီႉၺွပ်းပႃးၸဝ်ႈၵႃးသေ ပိုတ်ႇလိူင်ႈဢဝ်ဢမူႉၵေႃႈမီး ဝႃႈၼႆ။ မၢႆတွင်းဝၼ်းၸိူဝ်ႉၸၢတ်ႈရၶႅင်ႇ ၶွပ်ႈတဵမ် 51 ပီၼႆသေ ၼႂ်းဝၼ်းထီႉ 15 လိူၼ်တီႇသႅမ်ႇပႃႇ မိူဝ်ႈဝႃးၼႆႉ သိုၵ်းမၢၼ်ႈယိုတ်းမိူင်း ဢွၵ်ႇလိၵ်ႈပိုၼ်ၽၢဝ်ႇၽိုၼ်ၼိုင်ႈ။ ၼႂ်းၼၼ်ႉ တိုၵ်းသူၼ်းလၢတ်ႈဝႆႉပႃးဝႃႈ ၸုမ်းလုၵ်ႉၽိုၼ်ႉ ၸုမ်းသိုၵ်းၸၢဝ်းၶိူဝ်း ႁႂ်ႈဝၢင်းၶိူင်ႈသေ မႃးဢုပ်ႇၵၼ်ၼိူဝ်ၽိူၼ် လူၺ်ႈလၢႆးတၢင်းၵႄႈလိတ်ႈပၼ်ႁႃၵၢၼ်မိူင်း ဝႃႈၼႆ။ လွင်ႈႁဵတ်းသၢင်ႈၸုမ်းသိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA၊ သိုၵ်းရၶႅင်ႇ AA ၶဝ်ၸိူဝ်းၼႆႉ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ယူႇသၢင်ႈထၢင်သဝ်းလႄႈ ပၢႆးမၢၵ်ႈမီးၵူၼ်းမိူင်းမႃးလိူဝ်ၵဝ်ႇ။ တႃႇသၢင်ႈမိူင်းႁူမ်ႈတုမ်ၸွမ်းၵၼ်ၵႂႃႇၼၼ်ႉ ထုၵ်ႇလီဝၢင်းၶိူင်ႈသေ မႃးဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ်ၵႂႃႇ ၼိူဝ်ၽိူၼ်ၵၢၼ်မိူင်း လူၺ်ႈၵတ်းၵတ်းယဵၼ်ယဵၼ်။ ပိူဝ်ႈတႃႇမိူင်းႁူမ်ႈတုမ်တေမီးလွင်ႈၵတ်းယဵၼ်ၼၼ်ႉ ၶႂ်ႈႁႂ်ႈၵူႈမူႇၵူႈၸုမ်း ပႆၸွမ်းသဵၼ်ႈတၢင်း NCA ၵႂႃႇ ဝႃႈၼႆ။ လိူဝ်သေၼၼ်ႉ သိုၵ်းမၢၼ်ႈယင်းပိုၼ်ၽၢဝ်ႇဝႆႉထႅင်ႈဝႃႈ တႃႇၽဵဝ်ႈမူၺ်ႉၸုမ်းၵေႃႇၵၢၼ်ႁၢႆႉၼၼ်ႉ လႆႈႁူမ်ႈမိုဝ်းၵၼ်တင်းသိုၵ်းရတ်ႉသျႃးသေ ၶွတ်ႇၽွတ်ႈပဵၼ်ၶွမ်ႇမတီႇဝႆႉ။ တႃႇသိုပ်ႇႁဵတ်းၵၢၼ်ၵႂႃႇၼၼ်ႉ ၾၢႆႇမိူင်းရတ်ႉသျႃး တေၸွႆႈထႅမ်လွင်ႈပၢႆးသၢင်ႈ IT ပၼ်ၸုမ်းသိုၵ်းမၢၼ်ႈ ဝႃႈၼႆ။ သိုၵ်းမၢၼ်ႈတင်းၸုမ်းသိုၵ်းၸၢဝ်းၶိူဝ်းသၢမ်ၸုမ်းၼႆႉ တႄႇယိုဝ်းၵၼ်မႃးႁၢဝ်ႈႁႅင်း တင်ႈတႄႇဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼႂ်းမိူင်းတႆးပွတ်းႁွင်ႇ။ ဝၢႆးလင်ၼၼ်ႉ သဵင်ၵွင်ႈတႅၵ်ႇမႃးၸွမ်းလၢႆလၢႆတီႈ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉ။ ၼင်ႇႁိုဝ်ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း တေၵိုတ်းပၢင်တိုၵ်း လိုဝ်ႈၵၢၼ်လုၵ်ႉၽိုၼ်ႉၵႂႃႇၼၼ်ႉ သိုၵ်းမၢၼ်ႈၶတ်းၸႂ်ၶိုင်ပွင်ယူႇၵူႈလၢႆးတၢင်း။ ၶဝ်ႈႁႃၸူးလူင်ပွင်ၸိုင်ႈမိူင်းၶႄႇသေ ႁႂ်ႈလူင်ပွင်ၸိုင်ႈမိူင်းၶႄႇ ပွႆႇတူဝ်တႅၼ်းမႃးဢုပ်ႇဢူဝ်းငူပ်ႉငီႉ ႁဵတ်းၶဵဝ်ပၼ်တီႈ ၸုမ်းသိုၵ်းၵူဝ်းၵၢင်ႉတင်းသိုၵ်းတဢၢင်း ဢွင်ႇမၢၼ်ၵႂႃႇပဵၼ်ၶၵ်ႉပဵၼ်တွၼ်ႈ။ ၵူၺ်းၵႃႈ တင်းၸုမ်းသိုၵ်းရၶႅင်ႇၼႆႉတႄႉ ယင်းပႆႇႁႃလၢႆးတၢင်းဢုပ်ႇဢူဝ်းလႆႈပဵၼ်တၢင်းၵၢၼ်။ ၼႂ်းဝၼ်းထီႉ 14 လိူၼ်တီႇသႅမ်ႇပႃႇ ယၢမ်းၵၢင်ၼႂ် မွၵ်ႈ 4 မူင်း ၸဝ်ႈၼႃႈတီႈထႆး လူင်းပိုၼ်ႉတီႈၵူတ်ႇထတ်း ၸွမ်းသဵၼ်ႈတၢင်း ၼႂ်းဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇ လႆႈႁၼ်လူတ်ႉၽႃႇသွၼ်ႉၵၼ်ဝႆႉ ဢမ်ႇယွမ်းသၢမ်လမ်း ၼိူဝ်ၶူဝ်ဢၼ်လတ်းတၢင်းလူတ်ႉၾႆးဝႃႈၼႆ။ ၽွင်းမိူဝ်ႈၵူတ်ႇထတ်းထႅင်ႈႁိမ်းႁွမ်း တီႈပဵၼ်ၽေးၵိုင်ႉၵၢင်ႉၼၼ်ႉ လႆႈႁၼ်ၵူၼ်းတူၵ်းတႂ်ႈၶူဝ်သေ မၢတ်ႇၸဵပ်းႁၢဝ်ႈႁႅင်းဝႆႉသွင်ၵေႃႉလႄႈ ၼိူဝ်ၶူဝ်ၼၼ်ႉထႅင်ႈသီႇၵေႃႉ။ ၶူဝ်ၼၼ်ႉသုင်မွၵ်ႈ 6 မဵတ်ႉ။ လိူဝ်ၼၼ်ႉ ၸဝ်ႈၼႃႈတီႈထူပ်းႁၼ် ၶၢပ်ႈတူဝ်တၢႆ ၼၢင်းယိင်းၵေႃႉၼိုင်ႈ တီႈတႂ်ႈၶူဝ်။ မၼ်းၼၢင်းၸိုဝ်ႈႁွင်ႉ ၼွင်ႉၶျူမ်းၽူႈ ဢႃႇယု 23 ပီ ယူႇဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇဝႃႈၼႆ။ ၼွင်ႉၶျူမ်းၽူႈၼႆႉ ပဵၼ်လုၵ်ႈယိင်းႁႅင်းၵၢၼ်ယၢၼ်မိူင်း ပေႃႈမႄႈပဵၼ်ၵူၼ်းဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ မၼ်းၼၢင်းမႃးၵိူတ်ႇမိူင်းထႆး။ ၽွင်းမိူဝ်ႈလူတ်ႉၵႃးလၢႆလမ်း ပဵၼ်ၽေးၵိုင်ႉၵၢင်ႉၼၼ်ႉ ၶႃသွင်ၵေႃႉၽူဝ်မေး ဢၼ်တေၵႂႃႇၸွႆႈ ၵႃးလမ်းၼိုင်ႈမႃးၽႃႇသႂ်ႇသေ မၼ်းၼၢင်းယၢတ်ႇတူၵ်းၶူဝ်လူႉတၢႆ။ ၵေႃႉပဵၼ်ၽူဝ်ၵေႃႈ မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇယူတ်းယႃဝႆႉဝႃႈၼႆ။ ၼွင်ႉၶျူမ်းၽူႈၼႆႉ ဢၼ်ၵႂႃႇၸွႆႈၵူၼ်းဢၼ်ထူပ်းၽေးသေ ၵိုင်ႉၵၢင်ႉလႆႈလူႉသဵင်ႈၵႂႃႇလႄႈ ၵူၼ်းထႆးဢၼ်ႁူႉလွင်ႈႁူႉတၢင်းၸွမ်းၼၼ်ႉ ပဵၼ်ဢၼ်ၸႂ်ဢမ်ႇလီ ဢဝ်ၵုင်ႇမုၼ်မၼ်းၼၢင်း မီးၼမ်ႉၸႂ်လီ ဢၼ်ၸွႆႈထႅမ်ၵူၼ်းတင်းၼမ်။ မၼ်းၼၢင်းပဵၼ်ၵူၼ်းမိူင်းလီတႄႉတႄႉၼႆ လိုဝ်းလင်ယူႇၼႂ်းတူင်ႇထႆးၼင်ႇၼႆ။ မိူဝ်ႈၼႂ်းဝၼ်းထီႉ 16 လိူၼ်တီႇသႅမ်ႇပႃႇ သိုၵ်းမၢၼ်ႈယိၼ်းမိူင်း ပိုၼ်ၽၢဝ်ႇဝႃႈ ၽူႈမီးၸၼ်ႉၼႂ်းတပ်ႉသိုၵ်းလွတ်ႈလႅဝ်းၶၢင် KIO ၵေႃႉၼိုင်ႈလႄႈ ၵူၼ်းၸိူဝ်းႁဵတ်းၵၢၼ်လုၵ်ႉၽိုၼ်ႉ 12 ၵေႃႉ ယႃႉၵဝ်းပၢင်လိူၵ်ႈတင်ႈလႄႈ လႆႈပိုတ်ႇလိူင်ႈဢဝ်တၢင်းၽိတ်းဝႆႉဝႃႈၼႆ။ ၵူၼ်းၸိူဝ်းၼၼ်ႉ ပဵၼ်ၼႂ်းတပ်ႉၸုမ်းလုၵ်ႉၽိုၼ်ႉ ဢၼ်တူၵ်းၼိုင်ယူႇၼႂ်းမိူင်းတႆးပွတ်းႁွင်ႇ မိူင်းယၢင်းလႅင် မိူင်းၶၢင် မိူင်းမွၼ်းလႄႈ တိူင်းတႃႈၵုင်ႈ။ သိုၵ်းမၢၼ်ႈၼႆႉ ၶွတ်ႇၽွတ်ႈၸုမ်းပၵ်းတႃပႂ်ႉတူၺ်း ၵူၼ်းၸိူဝ်းတႅမ်ႈလၢတ်ႈပိုၼ်ၽႄႈ ပၼ်ၼၢင်းႁၼ်ထိုင်လွင်ႈပၢင်လိူၵ်ႈတင်ႈဢမ်ႇလီၼၼ်ႉသေ သွၵ်ႈႁႃတီႉၺွပ်းၸဝ်ႈၶွင် ဢၶွင်ႉၾဵတ်ႉပုၵ်ႉ တိၵ်ႉတွၵ်ႉ ထႄႇလီႇၵရႅမ်ႇ ပိုတ်ႇလိူင်ႈဢဝ်တၢင်းၽိတ်းဝႆႉ။ လိူဝ်သေၼၼ်ႉ ဢူးၶျိတ်ႉထူၺ်း ၽူႈမီးၸၼ်ႉၼႂ်းၸုမ်းသိုၵ်းၶၢင် KIA ၵေႃႉယူႇဝၢၼ်ႈပၢင်လူင် ၸႄႈဝဵင်းမိူင်းယၢင်း ၼႂ်းၸႄႈမိူင်းၶၢင်ၼႆႉၵေႃႈ ယွၼ်းသိုပ်ႇၽူင်းလၢတ်ႈသေႃႇသူၼ်း ယႃႇႁႂ်ႈပိုတ်ႇႁူင်းပၼ်သဵင် တႃႇပၢင်လိူၵ်ႈတင်ႈၼႆလႄႈ လႆႈဢဝ်တၢင်းၽိတ်းဝႆႉဝႃႈၼႆ။ တင်ႈတႄႇၸႂ်ႉတိုဝ်းပၵ်းပိူင်ၾိင်ႈမိူင်း ၵၢၼ်ၵႅတ်ႇၶႄ လွင်ႈယႃႉၵဝ်းပၢင်လိူၵ်ႈတင်ႈမႃး တေႃႇထိုင်ဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉ လႆႈပိုတ်ႇလိူင်ႈဢဝ်တၢင်းၽိတ်း လူၺ်ႈၵၢၼ်ယႃႉၵဝ်းပၢင်လိူၵ်ႈတင်ႈ ႁူမ်ႈသဵင်ႈမီးၵႂႃႇ 88 ၵေႃႉယဝ်ႉ ပဵၼ်ၵူၼ်းၸၢႆး 83 ၵေႃႉလႄႈ ၵူၼ်းယိင်းႁႃႈၵေႃႉ သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉၼင်ႇၼႆ။ ၶွမ်ႇသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ပႃႇတီႇၸိူဝ်းတေၶဝ်ႈႁူမ်ႈလူင်းလိူၵ်ႈတင်ႈၸွမ်းပၢင်လိူၵ်ႈတင်ႈပွၵ်ႈၼႆႉ တင်းသဵင်ႈမီးဝႆႉယူႇ 57 ပႃႇတီႇ။ ၼႂ်းၼၼ်ႉ တႃႇႁူၵ်းပႃႇတီႇၼႆႉ မီးသုၼ်ႇၶဝ်ႈလိူၵ်ႈတင်ႈ ၼႂ်းမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ ၼေႃႇၽူႈတႅၼ်းတင်းသဵင်ႈၼႆႉ မီးယူႇ 3591 ၵေႃႉ။ ပႃႇတီႇ 51 ၸုမ်းတႄႉ မီးသုၼ်ႇၶဝ်ႈလိူၵ်ႈတင်ႈလႆႈ ၼႂ်းၸႄႈမိူင်းလႄႈ ၸႄႈတိူင်းၵႂႃႇ ၼေႃႇၽူႈတႅၼ်းတင်းသဵင်ႈၼႆႉသမ်ႉ မီးယူႇ 966 ၵေႃႉ။ ၼေႃႇၽူႈတႅၼ်းၸိူဝ်းတေၶဝ်ႈလိူၵ်ႈတင်ႈသုၼ်ႇတူဝ်ၼႆႉသမ်ႉ မီးဝႆႉ 96 ၵေႃႉ။ ႁူမ်ႈသဵင်ႈ ၼေႃႇၽူႈတႅၼ်းၸိူဝ်းတေၶဝ်ႈလိူၵ်ႈတင်ႈၸွမ်းပၢင်လိူၵ်ႈတင်ႈ ဢၼ်တေၸတ်းပွၵ်ႈၵမ်းၼႆႉတႄႉ မီးဝႆႉ 5023 ၵေႃႉဝႃႈၼႆ။ ၼႂ်းဝၼ်းထီႉ 15 လိူၼ်တီႇသႅမ်ႇပႃႇ မိူဝ်ႈဝႃးဝၼ်းၸၼ်ၼႆႉ ၸွမ်ၸိုင်ႈမိူင်း တေႃႇၼႄႇ ထရမ်ႉ ပိုတ်ႇလိူင်ႈၸွႆႈတႃးႁွင်ႈၵၢၼ်ၶၢဝ်ႇ BBC ႁႂ်ႈပၼ်ငိုၼ်းသၢႆတႅၼ်း တေႃႇလႃႇ 10 ပီႇလီႇယၼ်ႇဝႃႈၼႆ။ ၵဵဝ်ႇၵပ်းလွင်ႈႁွင်ႈၵၢၼ်ၶၢဝ်ႇ BBC တတ်းဢွၵ်ႇၵႂၢမ်းလၢတ်ႈ တေႃႇၼႄႇ ထရမ်ႉ ဢၼ်လၢတ်ႈဝႆႉမိူဝ်ႈပီ 2021 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 6 သႂ်ႇၼႂ်းလၢႆးၵၢၼ်သေ ပိုၼ်ၽႄႈဢွၵ်ႇၵႂႃႇၼၼ်ႉ ႁဵတ်းႁႂ်ႈတုမ်ႉတိူဝ်ႉၵုင်ႇသိၵ်ႈၶႃႇၼႆသေ ပိုတ်ႇလိူင်ႈဝႆႉ။ လုမ်းတႃးၸႄႈမိူင်းမိူင်းဢမေႇရိၵၢၼ်ႇ တႅပ်းတတ်းပူင်တၢမ်ၵႂႃႇ လူၺ်ႈလိူင်ႈႁဵတ်းႁႂ်ႈၵုင်ႇသိၵ်ႈၶႃႇတူၵ်းသမ်ႉ 5 ပီႇလီႇယၼ်ႇ၊ လိူင်ႈပူၼ်ႉပႅၼ်မၢႆမီႈၽၢႆႇတေႃႉသူင်ႇၵႃႉၶၢႆသမ်ႉ 5 ပီႇလီႇယၼ်ႇတေႃႇလႃႇ။ ၸွမ်ၸိုင်ႈမိူင်း ထရမ်ႉ လၢတ်ႈဝႃႈ သိုဝ်ႇၶၢဝ်ႇ BBC ၼႆႉ ပႅတ်ႉလႅၼ်တတ်းဢဝ်ၶေႃႈၵႂၢမ်းမၼ်းၸၢႆးလၢတ်ႈသေ တၢင်ႇၵႂႃႇသေႃႇသူၼ်း ႁဵတ်းႁႂ်ႈပဵၼ်လွင်ႈၼႄၵၢင်ၸႂ်ႁၢဝ်ႈႁႅင်း။ လိူဝ်ၼၼ်ႉ ၶေႃႈၵႂၢမ်းဢၼ်မၼ်းၸၢႆးလၢတ်ႈလွင်ႈငမ်းယဵၼ်ၼၼ်ႉသမ်ႉ ဢမ်ႇသႂ်ႇပႃးဝႆႉဝႃႈၼႆ။ ၵဵဝ်ႇၵပ်းလွင်ႈလႆႈတတ်းၶေႃႈၵႂၢမ်းၸွမ်ၸိုင်ႈမိူင်း ထရမ်ႉသေ ပိုၼ်ၽႄႈဢွၵ်ႇၵႂႃႇၼၼ်ႉ ၽၢႆႇႁွင်ႈၵၢၼ်ၶၢဝ်ႇ BBC လႆႈယွမ်းၼွမ်းၶိုၼ်း။ လိူဝ်ၼၼ်ႉ ငဝ်းႁၢင်ႈသဵင်ၼၼ်ႉၵေႃႈ တေဢမ်ႇပိုၼ်ၽႄႈထႅင်ႈတီႈလႂ်ယဝ်ႉဝႃႈၼႆ။ ၵူၺ်းၵႃႈ လွင်ႈၸွမ်ၸိုင်ႈ ထရမ်ႉ ယွၼ်းငိုၼ်းၼၼ်ႉတႄႉ ပၢၵ်ႈထဵင်ဝႆႉ။ ဢိင်ၼိူဝ်ပၼ်ႁႃၸိူဝ်းၼႆႉသေ ၽူႈမီးပုၼ်ႈၽွၼ်းသွင်ၵေႃႉ တီႈႁွင်ႈၵၢၼ်ၶၢဝ်ႇ BBC ၵေႃႈ လႆႈယင်ႉလိုဝ်ႈၵၢၼ်ၵႂႃႇဝႃႈၼႆ။ ဝၼ်းထီႉ 16 လိူၼ်ထူၼ်ႈ 12 မိူဝ်ႈၼႆႉ ယၢမ်းၵၢင်ၼႂ် ၸွမ်းမွၵ်ႈ 4 မူင်းၶိုင်ႈ တီႈဝဵင်းၵဵင်းမႂ်ႇ ၸိုင်ႈထႆး ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸၵ်းဢဝ်ထူင်ပႃးၼၢင်းယိင်းၵေႃႉၼိုင်ႈသေ လႅၼ်ႈပၢႆႈ ၺႃးပလိၵ်ႈထႆး လိုပ်ႈလမ်းတီႉၺွပ်း။ မၼ်းၸၢႆးၸိုဝ်ႈ ၸၢႆးဢွင်ႇတဵင်းဢူး ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ဝႆႉတီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆး။ ၼႂ်ၼႆႉ ၵၢင်ၼႂ်ၸဝ်ႉ မၼ်းၸၢႆးၼုင်ႈသိူဝ်ႈလမ် တိုဝ်းမၢၵ်ႇႁူဝ်လမ်သေ ၶီႇလူတ်ႉၶိူင်ႈ ႁွၼ်ႇတႃႇဝဵပ်ႉ မႃးၸွမ်းသဵၼ်ႈတၢင်းႁူၺ်ႈၵႅဝ်ႈ။ ၽွင်းထိုင်မႃးၼႃႈၶွမ်ႇပၼီႇ ၸရိူၼ်းမေႃႇတႃႇၼၼ်ႉ မၼ်းၸၢႆးၸၵ်းဢဝ်ထူင်ပႃးၼၢင်းဢွၼ်ႇၵေႃႉၼိုင်ႈ ဢၼ်တိုၵ်ႉပႆမႃးၶၢင်ႈတၢင်း။ မၼ်းၸၢႆးလႆႈထူင်ၼၼ်ႉယဝ်ႉ ၶီႇလူတ်ႉၶိူင်ႈပၢႆႈၵႂႃႇတၢင်းၼႃႈဝၼ်းဢွၵ်ႇ။ ၼႂ်းထူင်ၼၼ်ႉပႃးၶူဝ်းၶွင်ငိုၼ်းၶမ်းလႄႈ ဢၢႆႇၾူၼ်း။ ၼၢင်းယိင်းဢွၼ်ႇၸဝ်ႈထူင်ၼၼ်ႉ ၸႅင်ႈပလိၵ်ႈ။ ပလိၵ်ႈပိုတ်ႇသၼ်ယႃးၾူၼ်းသေ ၸွမ်းႁႃၼႂ်းၶိူင်ႈ။ ထူပ်းႁၼ်သၼ်ယႃးၾူၼ်း မီးတၢင်းၾင်ႇၼမ်ႉပိင်း ႁိမ်းၵၢတ်ႇလူင်။ ၽိူဝ်ႇၵႂႃႇတူၺ်းၼႆၵေႃႈ ထူပ်းႁၼ်ၸၢႆးဢွင်ႇတဵင်းဢူးၼၼ်ႉ မီးႁိမ်းၾင်ႇၼမ်ႉပိင်းၼၼ်ႉတႄႉလႄႈ ၸင်ႇၶဝ်ႈတီႉၺွပ်း။ လႆႈၸႂ်ႉၶၢဝ်းယၢမ်း 15 မိၼိတ်ႉၵူၺ်း လႆႈၶိုၼ်းထူင်လႄႈ ၶူဝ်းၶွင်ဢၼ်မီးၵႃႈၶၼ်ၼႂ်းထူင်တင်းမူတ်းၼႆ သိုဝ်ႇၶၢဝ်ႇထႆး ၵဵင်းမႂ်ႇၼိဝ်း ဢွၵ်ႇဝႆႉၼင်ႇၼႆ။ ယၢမ်းလဵဝ် ပလိၵ်ႈထႆး တီႉဢဝ်တူဝ်ၸၢႆးဢွင်ႇတဵင်းဢူးၼၼ်ႉ ၵုမ်းၶင်ဝႆႉၼႂ်းၶွၵ်ႈၽူးၽိင်း မိူင်းၵဵင်းမႂ်ႇယဝ်ႉၼႆ လႆႈႁူႉၸွမ်းဝႆႉၼင်ႇၼႆ။ မိူဝ်ႈၽွင်းတိုၵ်ႉပဵၼ်ပၼ်ႁႃပၢင်တိုၵ်းၸွမ်းလႅၼ်လိၼ်မိူင်းၵမ်ႇပေႃးတီးယႃးယူႇၼၼ်ႉ ၽၢႆႇၸဝ်ႈၼႃႈတီႈထႆး တိူဝ်းၶဵင်ႈၶႅင်လွင်ႈႁူမ်ႇလူမ်ႈ ၸွမ်းဝၢင်းႁိူဝ်းမိၼ် ယွၼ်ႉၵူဝ်မီးၵူၼ်းသိုၵ်းၵိၼ်ၸၢင်ႈ တီႈမိူင်းၸိူဝ်းပၼ်ၶႂၢင်ႉ ၾရီးဝီႇသႃႇဝႆႉသေ ၶဝ်ႈမႃးၸွမ်းဝႃႈၼႆ။ ၼွၵ်ႈလိူဝ်မိူင်းၵမ်ႇပေႃးတီးယႃးယဝ်ႉ တီႈဝၢင်းႁိူဝ်းမိၼ်မိူင်းထႆးၵူႈတီႈတီႈ တေလႆႈတိူဝ်းၶဵင်ႈၶႅင်ၵူတ်ႇထတ်းၵူၼ်းၼွၵ်ႈမိူင်း ၼင်ႇႁိုဝ်တေဢမ်ႇပႃးမႃး ၵူၼ်းသိုၵ်းၵိၼ်ၸၢင်ႈလႄႈ ၽူႈၸွပ်ႇၼႆယဝ်ႉ။ မိူၼ်ၼႆ တီႈၵႂၢင်းႁိူဝ်းမိၼ် ၵူႈမိူင်းမိူင်း သုဝၼ်ႇၼႃႇ ၵဵင်းမႆႇ ၽူႇၶဵတ်ႉလႄႈ ႁၢတ်ႇယႂ်ႇ ၸိူဝ်းၼႆႉၵေႃႈ လႆႈၶဵင်ႈၶႅင် ၽၢႆႇႁူမ်ႇလူမ်ႈဝႆႉ။ ပလိၵ်ႈၽၢႆႇၵူတ်ႇထတ်း ၵူၼ်းၶဝ်ႈဢွၵ်ႇမိူင်း မိူင်းထႆး လၢတ်ႈဝႃႈ ဢဝ်တိုဝ်ႉတၢင်းၾရီးဝီႇသႃႇၼႆႉသေ ၸၢင်ႈမီးပႃး ၵူၼ်းၼွၵ်ႈမိူင်း ၸိူဝ်းတေမႃးႁဵတ်းႁႂ်ႈတုမ်ႉတိူဝ်ႉ လွင်ႈႁူမ်ႇလူမ်ႈၵူၼ်းမိူင်းထႆး။ ယၢမ်းလဵဝ် ယွၼ်ႉပၼ်ႁႃၸွမ်းလႅၼ်လိၼ်သေ တႃႇၵူၼ်းမိူင်းၵမ်ႇပေႃးတီးယႃး တေၶဝ်ႈဢႅဝ်ႇလႄႇၼႂ်းမိူင်းတႄႉ တေဢမ်ႇမီး။ ၵူၼ်းမိူင်းၵမ်ႇပေႃးတီးယႃး ၸိူဝ်းတေၶဝ်ႈၼႂ်းမိူင်းထႆး လူၺ်ႈလွင်ႈၼႃႈၵၢၼ်ၼၼ်ႉၵေႃႈ တေလႆႈယွၼ်းလွင်ႈႁပ်ႉႁွင်း တီႈလုမ်းၽွင်းတၢင်ထႆး ဢၼ်မီးတီႈမိူင်းၵမ်ႇပေႃးတီးယႃးသေၵွၼ်ႇ ဝႃႈၼႆ။ ပလိၵ်ႈၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ် တေတိုၵ်းၵူတ်ႇထတ်းၵူၼ်းၼွၵ်ႈမိူင်း ၸိူဝ်းလုၵ်ႉၼႂ်းမိူင်းၵုၼ်ဢေးသျႃးပွတ်းႁွင်ႇ လႄႈတင်း ၵုၼ်ယူးရူပ်ႉပွတ်းဢွၵ်ႇသေ ၶဝ်ႈဢွၵ်ႇမိူင်းထႆး။ ၵူၺ်းၵႃႈ ပုၼ်ႈတႃႇၶႅၵ်ႇဢႅဝ်ႇလႄႇတွင်ႈတဵဝ်းလႄႈ ၸိူဝ်းပဵၼ်ၵူၼ်းထႆးတႄႉ ၵၢၼ်ၵူတ်ႇထတ်းမိူၼ်ၵဝ်ႇၵူၺ်း ဝႃႈၼႆ။ မိူင်းထႆးလႄႈတင်း ၵမ်ႇပေႃးတီးယႃးၼႆႉ ပဵၼ်ပၢင်တိုၵ်းၵၼ်တင်းၸွမ်းလႅၼ်လိၼ်သေတႃႉ ၵၢၼ်ပၢႆးမၢၵ်ႈမီး ၵႄႈၵၢင်သွင်ၸိုင်ႈမိူင်းတႄႉ တိုၵ်ႉၵႂႃႇမႃးဝႆႉမိူၼ်ၵဝ်ႇယူႇ ဝႃႈၼႆ။ မၢၵ်ႇမႅင်းၾင်လိၼ်လႄႈ မၢင်မိုဝ်ႉၸိုၼ်းယၢမ်း ဢၼ်ၵိုတ်းၸွမ်းပၢင်တိုၵ်းၼႆႉ ပဵၼ်ၽေးဢၼ်လွၵ်ႇငိုတ်ႈသၢႆၸႂ် ၵူၼ်းဝၢၼ်ႈၵူၼ်းမိူင်းတႄႉတႄႉ။ ဢၼ်ႁၢႆႉႁႅင်းတႄႉ ၸၢင်ႈႁဵတ်းႁႂ်ႈထိုင်တၢႆ၊ ဢမ်ႇတၢႆၵေႃႈ သုမ်းၶိူင်ႈဢင်ႇၵႃႇတူဝ်ၶိင်း ႁဵတ်းႁႂ်ႈပဵၼ်ၵူၼ်းဢမ်ႇၶႅင်ႁႅင်း၊ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ယူႇသဝ်းၵိၼ်သၢင်ႈၵူၼ်း၊ တေဢမ်ႇၸၢင်ႈႁဵတ်းၵၢၼ်၊ ဢမ်ႇၸၢင်ႈမီးတိုဝ်ႉတၢင်းၶဝ်ႈႁဵတ်းသၢင်ႈလႆႈ ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈႁဵတ်း ၼႂ်းၵၢၼ်ၸွႆႈထႅမ်တူင်ႇဝူင်းၵူၼ်း၊ တေဢမ်ႇၸၢင်ႈတင်ႈၼႃႈႁေႃတေႃႇႁိူၼ်း၊ ဢမ်ႇၸၢင်ႈမီးလုၵ်ႈမီးလၢင်း၊ ဢမ်ႇၸၢင်ႈႁႃလဵင်ႉၼႃႈႁိူၼ်းတႃယေးလႆႈ။ ၵွပ်ႈၼႆလႄႈ ႁဝ်းၶႃႈထုၵ်ႇလီႁူမ်ႈၵၼ်တိုၵ်းသူၼ်း ၵူၼ်းႁိမ်းႁွမ်းလႄႈ ၵူၼ်းဢၼ်ႁဝ်းႁူႉၸၵ်း ႁႂ်ႈဢွၼ်ၵၼ်ၾၢင်ႉၽေးမၢၵ်ႇမႅင်းလႄႈ မၢၵ်ႇမိုဝ်ႉၸိုၼ်းယၢမ်း ဢၼ်ၵိုတ်းၽွင်းပၢင်တိုၵ်းၼၼ်ႉသေ ၸွႆႈႁႂ်ႈလွတ်ႈၽေးတူဝ်လႄႈ ၽေးသၢႆၸႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ တေႃႇဢွင်ႇသၢၼ်းသူႉၸီႇ တၢႆႁႃႈလိပ်း ဢမ်ႇမီးၽႂ်ႁူႉလႄႈ လုၵ်ႈၸၢႆးမၼ်း တုၵ်းယွၼ်းႁႂ်ႈပွႆႇပၼ်ဝႆးဝႆး ၼႆၼၼ်ႉၶႃႈဢေႃႈ။ သိုၵ်းမၢၼ်ႈ တီႉဢဝ်တူဝ် တေႃႇဢွင်ႇသၢၼ်းသူႉၸီႇသေ ၵုမ်းၶင် လပ်ႉႁူလပ်ႉတႃ ၵူၼ်းလုမ်ႈၾႃႉဝႆႉ တေႃႈၼင်ႇလုၵ်ႈဢွၵ်ႇတွင်ႉဢွၵ်ႇသႆႈတႄႉတႄႉ ယင်းဢမ်ႇမီးသုၼ်ႇလႆႈႁူႉၶၢဝ်ႇငၢဝ်းမၼ်းၼၢင်းသေဢိတ်း။ ထိုင်မိူဝ်ႈလဵဝ် လူႉတၢႆႁႃႈလိပ်းၶီႈ ဢမ်ႇမီးၽႂ်ႁူႉ။ ၶၢဝ်ႇဢၼ်ႁူဝ်ႈဢွၵ်ႇမႃးၵေႃႈ ၵႆႉမီးဝႃႈ ပၢႆးယူႇလီမၼ်းၼၢင်းဢမ်ႇတဵမ်ထူၼ်ႈ၊ မၢင်ပွၵ်ႈငိၼ်းဝႃႈ လီမႆႈၸႂ်ႁႅင်း ၼႆၸိူဝ်းၼႆႉ။ ၸုမ်းၵဵဝ်ႇၶွင်ႈ ၼႂ်းမိူင်းၼွၵ်ႈမိူင်းၵေႃႈ ဢမ်ႇပေႃးတူၵ်းထိုင်မၼ်းၼၢင်းယဝ်ႉလႄႈ ၵေႃႉပဵၼ်လုၵ်ႈၸၢႆးမၼ်းၼၢင်း ၸင်ႇဢွၵ်ႇသဵင်တုၵ်းယွၼ်း ႁႂ်ႈလုမ်ႈၾႃႉႁပ်ႉႁူႉ ႁႂ်ႈပွႆႇပၼ်တူဝ် ၵေႃႉပဵၼ်မႄႈမၼ်းဝႆးဝႆး ဝႃႈၼႆ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶိမ်ႇ ဢႄးရိတ်ႉ ၵေႃႉပဵၼ်လုၵ်ႈၸၢႆး တေႃႇဢွင်ႇသၢၼ်းသူႉၸီႇ မႆႈၸႂ်ၼိူဝ်ၵေႃႉပဵၼ်မႄႈသေ လၢတ်ႈၵႂႃႇဝႃႈ ၵေႃႉပဵၼ်မႄႈလူႉတၢႆၵႂႃႇၵေႃႈ လႅပ်ႈတေဢမ်ႇတၼ်းႁူႉ ယွၼ်ႉဝႃႈ သိုၵ်းမၢၼ်ႈတီႉၺွပ်းဝႆႉ လူၺ်ႈဢမ်ႇပၼ်ဢွၵ်ႇၶၢဝ်ႇငၢဝ်းသင်။ ပၢႆးယူႇလီမၼ်းၼၢင်း ပဵၼ်ႁိုဝ်တႄႉတႄႉၵေႃႈ ဢမ်ႇလႆႈႁူႉၸွမ်း ဝႃႈၼႆယူႇ။ သိုၵ်းမၢၼ်ႈၼႆႉ ၸဵမ်မိူဝ်ႈယိုတ်းမိူင်း 2021 ၼၼ်ႉသေ တီႉဢဝ်တူဝ် တေႃႇဢွင်ႇသၢၼ်းသူႉၸီႇ ၶင်ဝႆႉလူၺ်ႈ တၢင်းၽိတ်း လွင်ႈၵိၼ်သူးၵိၼ်လၢပ်ႈ လွင်ႈႁဵတ်းႁႂ်ႈဝၢၼ်ႈမိူင်းသုၵ်ႉလႄႈ လွင်ႈပၢင်လိူၵ်ႈတင်ႈ 2020 ဢမ်ႇသိုဝ်ႈယူဝ်း ၼႆၸိူဝ်းၼႆႉ ၺႃးပၼ်တၢမ်ႇၶွၵ်ႈဝႆႉ 27 ပီ။ ထိုင်မိူဝ်ႈလဵဝ် ၽႂ်ဢမ်ႇႁူႉၸွမ်းဝႃႈ သိုၵ်းမၢၼ်ႈၶင်ဝႆႉတီႈလႂ်။ ပေႃးတူၺ်းဢႃႇယု တေႃႇဢွင်ႇသၢၼ်းသူႉၸီႇၵေႃႈ ထူၼ်ႈထိုင် 80 ယဝ်ႉလႄႈ ၸွမ်းလူၺ်ႈသၽႃႇဝၵူၼ်းထဝ်ႈၼိုင်ႈၵေႃႉၼၼ်ႉသေ လီမႆႈၸႂ်။ မၼ်းၼၢင်းမီးတၢင်းပဵၼ်ဝႆႉ မိူၼ်ၼင်ႇ တၢင်းပဵၼ်ႁူဝ်ၸႂ်၊ တၢင်းပဵၼ်လုပ်ႇလႄႈ ႁိူၵ်ႇၸဵပ်း ၶဵဝ်ႈၸဵပ်း ၸိူဝ်းၼႆႉၼႆ ၶိမ်ႇ ဢႄးရိတ်ႉ လုၵ်ႈၸၢႆးမၼ်းၼၢင်း လၢတ်ႈတီႈသိုဝ်ႇရွၵ်ႇတႃႇဝႆႉၼင်ႇၼႆ။ ဢိင်ၼိူဝ်လွင်ႈမႆႈၸႂ်လၢႆလွင်ႈသေ လုၵ်ႈၸၢႆး တေႃႇဢွင်ႇသၢၼ်းသူႉၸီႇ ၸင်ႇၼမ်းၸတ်းပၢင်ၼႄၵၢင်ၸႂ် တီႈတူဝ်ႇၸူဝ်ႇ တႃႇႁႂ်ႈလုမ်ႈၾႃႉၾၢင်ႉႁူႉၸွမ်းလႄႈ တႃႇပဵၼ်ႁႅင်းဢီး ႁႂ်ႈသိုၵ်းမၢၼ်ႈပွႆႇတူဝ် တေႃႇဢွင်ႇသၢၼ်းသူႉၸီႇ။ ဢိင်ၼိူဝ်လွင်ႈၼႆႉသေ ႁွင်ႈၵၢၼ်ၾၢႆႇပိုၼ်ၽၢဝ်ႇသိုၵ်းမၢၼ်ႈ ၸင်ႇဢွၵ်ႇလိၵ်ႈတုမ်ႉတွပ်ႇၶိုၼ်း မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ၼႆႉဝႃႈ လုၵ်ႈၸၢႆး တေႃႇဢွင်ႇသၢၼ်းသူႉၸီႇ ဢႄးရိတ်ႉ လၢတ်ႈၵႂႃႇဝႃႈ မႄႈမၼ်းလူႉတၢႆၵႂႃႇၼႂ်းၶွၵ်ႈၵေႃႈ ၸၢင်ႈပဵၼ်လႆႈ ဢၼ်ဝႃႈၼၼ်ႉ မၼ်းပဵၼ်ယွၼ်ႉၶၢဝ်ႇပွမ်ၶၢဝ်ႇၽၢင် ဢၼ်သူၼ်းသေႃႇမႄႈၶႂၢၵ်ႈၵူၺ်း။ ပၢႆးယူႇလီမၼ်းၼၢင်း တိုၵ်ႉၶႅမ်ႉယူႇ။ ၶၢဝ်ႇဢၼ်ဝႃႈ မၼ်းၼၢင်းဢမ်ႇယူႇလီၼႆၼၼ်ႉ ပဵၼ်ၽီမိုဝ်းၵူၼ်းၸိူဝ်းဢၼ်ၶႂ်ႈယႃႉၵဝ်းပၢင်လိူၵ်ႈတင်ႈၵူၺ်း ဝႃႈၼႆ။ တႅမ်ႈတၢင်ႇဝႆႉၼႂ်းဝႅပ်ႉသၢႆႉၶဝ်ၸိူဝ်းၼၼ်ႉၵူၺ်း။ ဢမ်ႇတူၵ်းလၢတ်ႈပႃးလွင်ႈဝႃႈ တေလူတ်းယွၼ်ႇတၢင်းၽိတ်းသင်သေဢိတ်း၊ ဢမ်ႇလၢတ်ႈပႃးလွင်ႈသုၼ်ႇလႆႈသင်မၼ်းၼၢင်းသေဢိတ်း။ ၵွၼ်ႇၼႃႈၼႆႉ 2 ပီတႄႉ ဢမ်ႇလႆႈၵပ်းသိုပ်ႇ တေႃႇဢွင်ႇသၢၼ်းသူႉၸီႇ ၵမ်းသိုဝ်ႈသေတႃႉ လႆႈႁူႉၸွမ်းလွင်ႈတၢင်းမၼ်း တီႈၽူႈတၢင်ၼႃႈမၼ်းၼၢင်းယူႇ။ ၽွင်းၼၼ်ႉ ၼႂ်းလိၵ်ႈဢၼ် တေႃႇဢွင်ႇသၢၼ်းသူႉၸီႇ သူင်ႇပၼ်လုၵ်ႈၸၢႆးမၼ်းၼၼ်ႉ ပႃးဝႆႉဝႃႈ ၼႂ်းႁွင်ႈဢၼ်မၼ်းၼၢင်းယူႇသဝ်းဝႆႉၼၼ်ႉ ပေႃးထိုင်ၶၢဝ်းမႆႈလႄႈၶၢဝ်းၾူၼ် မႆႈႁႅင်းၼႃႇ ဝႃႈၼႆ။ ၸင်ႇၼၼ်လႄႈ ဢႄးရိတ်ႉတႄႉ ယုမ်ႇယမ်ဝႃႈ သိုၵ်းမၢၼ်ႈၶင်တူဝ်မႄႈမၼ်းဝႆႉ တီႈၼေႇပျီႇတေႃႇၵူၺ်း ဝႃႈၼႆ။ ငဝ်းလၢႆးလုမ်ႈၾႃႉၵေႃႈ ဢမ်ႇၼိမ်သဝ်းလႄႈ ၵူၼ်းၼႂ်းလုမ်ႈၾႃႉၵမ်ႈၼမ် ၵၢၼ်ပၵ်းၸႂ်ၼိူဝ် တေႃႇဢွင်ႇသၢၼ်းသူႉၸီႇ ယွမ်းလူင်းဝႆႉ။ ၾၢႆႇၼိုင်ႈ သိုၵ်းမၢၼ်ႈတေဢၢၼ်းၸတ်းပၢင်လိူၵ်ႈတင်ႈသေ ႁဵတ်းႁႂ်ႈၵူႈၸိုင်ႈမိူင်း ႁပ်ႉပဵၼ်တၢင်းၵၢၼ်။ ၵႃႈၵွၼ်ႇပူၼ်ႉမႃး မိူဝ်ႈၼၢင်းဢွင်ႇသၢၼ်းသူႉၸီႇ လွတ်ႈလႅဝ်းဝႆႉၼၼ်ႉ မၼ်းၼၢင်းႁဵတ်းသင်ၵေႃႈ လၢႆၸိုင်ႈမိူင်း ၵမ်ႉထႅမ်ႁၼ်လီ။ ၵူၺ်းၵႃႈ ဝၢႆးသေမၼ်းၼၢင်းမီးပၼ်ႁႃၵဵဝ်ႇၵပ်းလွင်ႈၸႄႈမိူင်းရၶႅင်ႇယဝ်ႉၼၼ်ႉ ၵူၼ်းသူၼ်ၸႂ်ႁၼ်လီၼိူဝ်မၼ်းၼၢင်းၵေႃႈဢေႇမႃး ဢမ်ႇမိူၼ်မိူဝ်ႈဢွၼ်တၢင်းယဝ်ႉၼႆ ဢႄးရိတ်ႉ သိုပ်ႇလၢတ်ႈ။ ၸုမ်းသူၼ်ႇလႆႈၵူၼ်းၵူႈမိူင်းမိူင်းဝႃႈ မိူဝ်ႈၼႂ်းပီ 2016 2017 သိုၵ်းလူင်ပွင်ၸိုင်ႈမၢၼ်ႈ ၽဵဝ်ႈမူၺ်ႉၵူၼ်းၶိူဝ်းရူဝ်ႇႁိၼ်ႇၵျႃႇ ၼႂ်းမိူင်းရၶႅင်ႇ လူႉတၢႆတင်းၼမ် ႁူဝ်ၵူၼ်း 700,000 ပၢႆ လႆႈပၢႆႈၵႂႃႇယူႇမိူင်းပႅင်းၵလႃးထဵတ်ႈ။ ၽွင်ႈၼၼ်ႉ မီးပႃးလွင်ႈပူၼ်ႉပႅၼ်သူၼ်ႇလႆႈၵူၼ်း လွင်ႈၶႃႈႁႅမ်တၢႆၼိူဝ်ၵူၼ်းပၢႆႈၽေးၼႆ ၸုမ်းတူင်ႉၼိုင်သူၼ်ႇလႆႈၵူၼ်းၶဝ်ပိုၼ်ၽၢဝ်ႇဝႆႉ။ ၽွင်ႈၼၼ်ႉ သမ်ႉပဵၼ်ၽွင်းတေႃႇဢွင်ႇသၢၼ်းသူႉၵျီႇ ပဵၼ်ၽူႈၵိူဝ်းၵုမ်ၸိုင်ႈမိူင်းဝႆႉ တိုၵ်ႉပဵၼ်ၽူႈမီးဢႃႇၼႃႇႁႅင်းပွင်ဝႆႉယူႇလႄႈ ၸုမ်းတူင်ႉၼိုင်တႃႇသူၼ်ႇလႆႈၵူၼ်းလုမ်ႈၾႃႉ ၸင်ႇမၢပ်ႇၼႄပႃးတေႃႇဢွင်ႇသၢၼ်းသူႉၵျီႇ။ ၸုမ်းမၢၼ်ႈရူဝ်ႇႁိၼ်ႇၵျႃႇ Burmese Rohingya Organization UK မိူင်းဢင်းၵိတ်ႉတႄႉ ၸီႉၸမ်ႈလၢတ်ႈဝႃႈ လွင်ႈၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼၼ်ႉ ပဵၼ်မႃးၽွင်းလူင်ပွင်ၸိုင်ႈ NLD ဢၼ်တေႃႇဢွင်ႇသၢၼ်းသူႉၵျီႇ ၽွင်းငမ်းဝၢၼ်ႈမိူင်းၼၼ်ႉလႄႈ လုမ်ႈၾႃႉၸင်ႇမၢႆပႃးၸိုဝ်ႈမၼ်းၼၢင်းၵူၺ်း။ တီႈတႄႉမၼ်း ၽွင်းပီ 2017 ၽွင်းပႃႇတီႇ NLD တႄႇၶိုၼ်ႈမႃးၽွင်းငမ်းဝၢၼ်ႈမိူင်းၼၼ်ႉ ဢေႃးၸႃႇဢႃႇၼႃႇသိုၵ်းႁူမ်ႇငမ်းဝႆႉၵူႈၾၢႆႇၾၢႆႇၼၼ်ႉ တိုၵ်ႉမီးၼႅၼ်ႈၼႃယူႇလႄႈ လွင်ႈဢဝ်ႁႅင်းသိုၵ်းသေ ၽဵဝ်ႈမူၺ်ႉၶိူဝ်းၵူၼ်းၼၼ်ႉ ပဵၼ်ၼမ်ႉမိုဝ်းသိုၵ်းမၢၼ်ႈၵူၺ်း ဢၼ်ဝႃႈၼၼ်ႉ လုမ်ႈၾႃႉဢမ်ႇႁူႉၸွမ်းဝႃႈၼႆ။ ဝၼ်းထီႉ 11 လိူၼ်ထူၼ်ႈ 11 ပီ 2019 ၼၼ်ႉ မိူင်းၵမ်ႇပီးယႃး တၢင်တူဝ်မိူင်းမုသလိမ်ႇ 57 မိူင်းသေ ၸႅင်ႈၵႂၢမ်းတီႈလုမ်းတြႃးၸၢတ်ႈၸိုင်ႈလုမ်ႈၾႃႉ ICJ ဝႃႈ သိုၵ်းမၢၼ်ႈၶႃႈႁႅမ်မူၺ်ႉၶိူဝ်းၵူၼ်း ပူၼ်ႉပႅၼ်သူၼ်ႇလႆႈၵူၼ်းၸၢဝ်းၵလႃးမုသလိမ်ႇ ဢၼ်သွၼ်ႇတူဝ်ၵဝ်ႇဝႃႈပဵၼ်ၶိူဝ်းရူဝ်ႇႁိၼ်ႇၵျႃႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ လူင်ပွင်ၸိုင်ႈမၢၼ်ႈ တႅပ်းတတ်းဝႃႈ တူဝ်တေႃႇဢွင်ႇသၢၼ်းသူႉၵျီႇ ၽူႈၵိူဝ်းၵုမ်ၸိုင်ႈမိူင်း ႁိုဝ်ဢမ်ႇၼၼ် ၽွင်းလူင်ၾၢႆႇၼွၵ်ႈမိူင်းၼၼ်ႉ တေလႆႈၵႂႃႇတေႃႇသူႈ လိူင်ႈလၢဝ်းတီႈလုမ်းတြႃး ICJ ဝႃႈၼႆ။ ၵူၺ်းၵႃႈ မိူဝ်ႈတေႃႇဢွင်ႇသၢၼ်းသူႉၵျီႇ လႆႈၵႂႃႇၶိုၼ်ႈလုမ်း ICJ ၼၼ်ႉ မၼ်းသမ်ႉဢမ်ႇလၢတ်ႈဢွၵ်ႇလွင်ႈပူၼ်ႉပႅၼ်သိုၵ်းမၢၼ်ႈသေဢမ်ႇၵႃး လၢတ်ႈႁႄႉၵင်ႈပႃးလႄႈ ၸင်ႇႁဵတ်းႁႂ်ႈၸုမ်းတူင်ႉၼိုင်သူၼ်ႇလႆႈ လၢႆၸိုင်ႈမိူင်း ဢမ်ႇပေႃးႁၢၼ်ႉၸႂ်ၼိူဝ်မၼ်းၼၢင်းမႃး။ တေႃႇဢွင်ႇသၢၼ်းသူႉၵျီႇ လႆႈႁပ်ႉသူးရၢင်းဝၼ်းၼူဝ်ႇပႄႇ လွင်ႈငမ်းယဵၼ် မိူဝ်ႈ 2016 ၵူၺ်းၵႃႈ ယူႇဢမ်ႇႁိုင် သမ်ႉမႃးထူပ်းပၼ်ႁႃရူဝ်ႇႁိၼ်ႇၵျႃႇ ၼႂ်းမိူင်းရၶႅင်ႇလႄႈ ႁဵတ်းႁႂ်ႈၸိုဝ်ႈလူႉၵႂႃႇ။ လွင်ႈႁူမ်ႈသၢင်ႈၸွမ်းၸၢဝ်းၶိူဝ်း ဢၼ်ဢမ်ႇၸႂ်ႈမၢၼ်ႈၵေႃႈ ႁႅင်းဢေႇလႄႈ ၵမ်းလိုၼ်းၺႃးသိုၵ်းမၢၼ်ႈၺွပ်းၵႂႃႇၵေႃႈ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် ဢၼ်ဢမ်ႇၸႂ်ႈမၢၼ်ႈ ဢမ်ႇပေႃးၶတ်းၸႂ်တႃႇမၼ်းၼၢင်းၵႃႈႁိုဝ်ၼႆ ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈလၢတ်ႈ။ လုၵ်ႈၸၢႆးမၼ်း ဢႄးရိတ်ႉတႄႉ လၢတ်ႈၵႂႃႇတီႈသိုဝ်ႇရၢၵ်ႈတႃႇ တီႈတူဝ်ႇၵျူဝ်ႇ ဝၼ်းထီႉ 14 လိူၼ်ထူၼ်ႈ 12 ပီ 2025 ၼၼ်ႉဝႃႈ လွင်ႈၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼၼ်ႉ တေႃႇဢွင်ႇသၢၼ်းသူႉၵျီႇ ဢမ်ႇလႆႈႁူမ်ႈမိုဝ်းၸွမ်းသိုၵ်းမၢၼ်ႈသေဢိတ်း ဝႃႈၼႆ။ ဢိင်ၼိူဝ်လွင်ႈၸိူဝ်းၼႆႉသေ ၽွင်းဢႄးရိတ်ႉႁွတ်ႈဝႆႉတူဝ်ႇၵျူဝ်ႇ မိူင်းၵျႃႇပၢၼ်ႇၼႆႉ မၼ်းၸင်ႇႁူၺ်းသူၼ်းသပ်းလႅင်းၼႄပိူင်ပဵၼ်မၼ်း တီႈသိုဝ်ႇၶၢဝ်ႇၼႂ်းၵျႃႇပၢၼ်ႇလႄႈ လူင်ပွင်ၸိုင်ႈၵျႃႇပၢၼ်ႇၸိူဝ်းၼႆႉ တၵ်းလူဝ်ႇလႆႈသၢၼ်ၶတ်းသိုၵ်းမၢၼ်ႈလႄႈ ႁႂ်ႈပွတ်းပႃးပၢင်လိူၵ်ႈတင်ႈ 2025 ၼႆႉ။ တေႃႇဢွင်ႇသၢၼ်းသူႉၵျီႇၼႆႉ ဢမ်ႇၶႂ်ႈႁႂ်ႈလုၵ်ႈၸၢႆးမၼ်း ႁဵတ်းၵၢၼ်တူင်ႉၼိုင်ၵၢၼ်မိူင်းၸိူဝ်းၼႆႉ။ သင်မၼ်းႁူႉဝႃႈ လုၵ်ႈၸၢႆးမၼ်းတူင်ႉၼိုင်ၸိူင်ႉၼႆ ထၢင်ႇမၼ်းတေၸႂ်လဵၵ်ႉယူႇ။ ၵူၺ်းၵႃႈ ပေႃးလုၵ်ႈၸၢႆးဢမ်ႇဢွၵ်ႇသဵင်ပၼ်ၵေႃႈ ၽႂ်တေမႃးဢွၵ်ႇပၼ်လႃႇၼႆ ဢႄးရိတ်ႉ လုၵ်ႈၸၢႆးမၼ်းလၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယၢင် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၼုမ်ႇယိင်းလူႁႅင်းၵၢၼ်တႆးၵေႃႉၼိုင်ႈ ဢၢၼ်းၸွႆႈၵူၼ်းထူပ်းၽေး သမ်ႉၺႃးၵႃးၽႃႇသေ လူႉတၢႆ။ ႁႅင်းၵၢၼ်ၸၢႆးၵေႃႉၼိုင်ႈ ၸၵ်းဢဝ်ထူင်ပႃးပိူၼ်ႈ ၺႃးပလိၵ်ႈထႆးလမ်းတီႉၺွပ်းၵုမ်းၶင်တူဝ်။ သိုၵ်းမၢၼ်ႈဢဝ်လိူင်ႈၵူၼ်းၼႂ်းၸုမ်းလုၵ်ႉၽိုၼ်ႉ လူၺ်ႈတၢင်းၽိတ်းယႃႉၵဝ်းပၢင်လိူၵ်ႈတင်ႈ။ ထႆးၶဵင်ႈၶႅင်ၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈၶူင်ႁိူဝ်းမိၼ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။